ပဵၼ် ၸိုင်ႁႂ်ႈတွင်းၶွၵ်ႈၶဝ်ႈၵိင်ႇၶိုၼ်း ၶမ်လိုၵ်ႉယဵၼ်ၼႆႉၼေႃႈ။ မိၼိတုလူမၢင်ဝၼ်း တႃႇလီၶေႃးၶူမ် သဵင်ၶၢၼ်ယုင်ႈၶမ်း ၵမ်းၵမ်းႁွင်ႉမေႃ တေႃႇလွၼ်ႉၽၢၼ်ႇ ပေႃးၸပ်းဝႆႉလၵ်းတေႃႇ ၼေႃႈ ၵွမ်ႈပေႃးလႆႈႁဵတ်းၵေႃႉတူဝ်လုၵ်ႈၵိုဝ်း ဢွၼ်ႁၢင်ႈႁွမ်ၸွမ်းလူမ်း ၶႃႈဢၼ်ၼႃႈၵၢပ်ႈပွင်မႆႉၼူၼ်း ၼူၵ်ႉဢၼ်သိုပ်ႇပွင် လူင်သႅပ်ႇၼမ်ႉသၢပ်ႇတႃႇ မၢင်လူႉလႃႉသုၵ်ႈဢမ်ႇႁၼ်ၵေႃႈမႃးၸူမ်း။ ၼေႃႈၼႆႉ ၼေႃႈၼႆႉ ယွမ်းမႆႉၵိင်ႇၵႂၢင်ႈ မွၵ်ႇဢွၼ်ႇၶႂၢင် တဵမ်တူဝ်ၸိၵ်း ႁူၺ်ႈႁၢဝ်လွႆ မိူဝ်ႈထွမ်ႇသဵင်ၼူၵ်ႉၼၢင်း ႁွတ်ႈၼၢင်းၵွႆ ၵွၼ်ႇၼေႃႈ ၵွၼ်ႇၼေႃႈ။ မၢင်ၵမ်း ဢေႃႈ တႃႇလီၶေႃးၶူမ်တီႈၼေႃႈ တူၺ်းလူမၢင်ၵမ်း တႃႇလီငိၼ်းၽၢၼ်ႇသဵင်ဝၢၼ်ယဝ်ႉသၢင်ႈ ႁွင်ႉၸပ်းၵိင်ႇၽိူဝ်ႇႁႅင်းႁၢမ်းမႆႈ။ ၵႆတႄႉ ၵႆဝႃႈမိူင်းထႅၼ်ႈ ၵဵဝ်ႇၼမ်ႉသုတ်းၵႄႈ ဝႆႉငိၼ်းထွမ်ႇသဵင်ႁိင်ႇ ဝူဝ်းမူၼ်ႈၶူၼ်ႁၢင်ႈ ဝူဝ်းၵမ်လမ်လၢင်ႇ ႁွင်ႉလႄႇလဵပ်ႈ လႅမ်ယိူဝ်ႈၶၢၼ်ႉမႆႈသေ ပုၼ်ႉၼႆႉမႆႈသေ။ ဢေႃႈၼေႃႈ မႄႈႁႄႈႁူႉလႆႈငိၼ်း ပီႈမေႃတွင်းလိတ်ႈယမ်ပဝ်ႇပီႈ ၶႂၢမ်းႁိူဝ်ႈႁႅင်းဢၼ်သဝ်းလိုဝ်းၼႂ်းထႅင်ႈ မိူၼ်မေႃၼပ်ႉၸွမ်းသဵင် တႄႉပီႈ တႄႉပီႈ။ မႅၼ်ႈၵေႃႈမႅၼ်ႈ မိူဝ်ႈၶဝ်ၶိင်ႇလိူၼ်သီႇ ပိူၼ်ႈတီႈမႆႉပွမ်တူၼ်ႈလၢၼ်ၽႄႈ။ ဢေႃႈ ယၵ်ႉတူၺ်းႁၢင်ႈမိူင်းၸဝ်ႈၼႆႉၵေႃႈ တီႈၼၼ်ႈမူႇမူၼ်ႈသေႃးႁေႃဝႆႉၼေႃႈ။ လႄႈၼၼ်ႉ လႄႈၼၼ်ႉ ႁၼ်သႃႇသၼ်ႇ ပၢႆးမီးၶေႃႈၸွမ်းပိမ်ႇလွႆတူၼ်း။ ဢေႃႈ သတ်းဢွၼ်ႇၸိူဝ်းၼႆႉ လီဢဵတ်းလူတႄႉၼေႃႈ။ တူၺ်းလူဝႆႉႁႂ်ႈၵႂႃႇၵႂႃႇဝႆႉဝႆႉ ၶႂၢင်ၽဝ်တဝ်ႈလိူၼ်မႆႈ ႁႂ်ႈယူႇႁွင်ႈယူႇၵေႃႈ ၼေႃႈ ပိူၼ်ႈႁူႉလႅင်းဢွၵ်ႇသဵင်ၵူၼ်း။ ၼေႃႈ ၼႄသူၼ်းသုၵ်ႉၸႂ်မူင်ႈမႅင်း တႅင်းသေဢွၼ်ၵၼ် ပၢႆႈၸွမ်းလိၼ် ၸိူဝ်းပႆၵဵတ်းမႄးမၼ်း မိၼ်ဢေႃႈၸဝ်ႈ။ ၵွတ်ႇထႅၼ်ႇပႃး သဵင်လႃႇလိင်းၵိင်ႇလူင်းလွႆ ၸၢင်ႉပူႇလွႆ ဢၼ်ၼႆႉ တူၺ်းလူး ၸၢင်ႉပူႇလွႆ ၸဝ်ႈၵၢင်မွႆႈဝႆႉ ဝႆႉ။ ၼၼ်ႉၼႆႉ ၸွမ်းၼင်ႇလႅင်ၵႃႈမျႃးတီႈ ၽွႆးမႃးလဵၼ်ႈသီႇပီ ၶူပ်ႇၽႃႇပၼ်ႇပုတ်ႈ တႅၼ်းမႅၼ်ႈယၢမ်း ၶိင်ႇလိူၼ်မႅၼ်ႈမူၼ်ႈတဵမ်။ သဵင်ၼူၵ်ႉၼႆႉၵေႃႈ မေႃၵူႈမဵဝ်း တီႈၼႂ်းလမ်းၽွႆၵိင်ႇပႃႈ ၼူၵ်ႉဢႃႇဝုမ်ႇ ၶၢဝ်းဢၼ်မႃးလွတ်ႈသုၵ်ႈၶႂၢင် ၽၢင်ဢီႇၸွၼ်ႇလူႇ မႃးႁူႉၸဵမ် တုမ်ႇတဵမ်ယုမ်ႇ ပုၼ်ႈဢီႈတဵမ်မႃးယုမ်ႇ။ ၸုမ်းၼမ်ႉၼႆႉ တွင်းႁူၼ်မႆႉဢမ်ႇၼႅင်ႈ ႁၵ်ႉၵၼ်လူင်ၵႂၢင် ၸွမ်းႁၢင်ႈမိူင်းမွင်ၼေႃႈ ၸဝ်ႈၼေႃႈ ၸဝ်ႈ။ ငႃႇဝႃႈငိုၼ်း ႁႃဝၼ်းၶိုၼ်းယႃႇၶၢၼ်ႉ၊ ငႃႇဝႃႈငိုၼ်း ႁဝ်းတိုၼ်းလူဝ်ႇမေႃၸၢႆႇ၊ ငႃႇဝႃႈငိုၼ်း ႁွမ်ၼမ်ၵိုၼ်းၸင်ႇမၢၵ်ႈ၊ ငႃႇဝႃႈငိုၼ်း ၽႂ်မီးၵေႃႈ တိုၼ်းၵျႃႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ၊ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇ ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပဵၼ် ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၶႅၼ်းတေႃႈထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249. မေႃတွင်းတူၵ်းၽၢႆႇသေလၢႆမိူင်းၵူၼ်း ဢဵၼ်ၼူၼ်းၵဵပ်းႁၼ် ပၼ်ၶိုၼ်းသေၵမ်း လုင်းၶမ်းၵဵပ်းၼႄ တၢင်းၽႄမိူဝ်းၵျွင်း မေႃတွင်းတူၵ်းၽၢႆႇသေလၢႆမိူင်းၵူၼ်း။ မေႃတွင်းတူၵ်းၽၢႆႇသေလၢႆမိူင်းၵူၼ်း ဢဵၼ်ၼူၼ်းၵဵပ်းႁၼ် ပၼ်ၶိုၼ်းသေၵမ်း လုင်းၶမ်းၵဵပ်းၼႄ တၢင်းၽႄမိူဝ်းၵျွင်း မေႃတွင်းတူၵ်းၽၢႆႇသေလၢႆမိူင်းၵူၼ်း။ ၶီႈၼႂ်းၼမ်ႉၶီႈပႃ ၶီႈၼႂ်းၼႃးၶီႈၶဵတ်ႇ ၶီႈတဵတ်ႇယုမ်ႇတဵတ်ႇယွမ် ၶီႈၵူၼ်း ၶီႈမူၼ်ႈမူၼ်ႈ ၶီႈပၢင်တၢႆး ၶီႈလၢႆလၢႆ ၶီႈၼူၵ်ႉၵၢပ်ႇ ၶီႈႁၢင်ႈဢၢတ်ႇ ၶီႈမီး ၶီႈႁၢင်ႈလီ ၶီႈၽိုင်ႈ ၶီႈဢုမ်ႇပိုင်ႈ ၶီႈမႅင်းမၼ်း ၶီႈလၼ်ႇၵၼ်ပဵၼ်ၶီႈၽူႈလၵ်ႉ ၶီႈတႂ်ႈၶႃၽၵ်းပၵ်းပဵၼ်ၶီႈၵူၼ်းထဝ်ႈ ၶီႈမူၵ်းတဝ်ႈ ၶီႈမႅဝ်း ၶီႈမဵၼ်ၶႅဝ်း ၶီႈၵႆႇ ၶီႈတႆႈမႆႉတႆႈတွၵ်ႇ ၶီႈလိင်း ၶီႈၼၢင်းယိင်းႁၢႆႉလိမ်ႇၽၢႆႇသၢႆႉ ၶီႈဢၢႆႈႁၢႆႉတီႈမေႃႁူဝ်ယွႆႈ။ သႃႇသေၵူဝ်လေႃးထုၼ်ႇ မုၼ်ၸဝ်ႈၵေႃႈမၼ်းၵဝ်ႇ မုၼ်ၸၢင်းလဝ်ႈလဝ်ႈၵေႃႈမၼ်းဢဝ် တူၵ်းတႃႇပူႇၸွင်းလႄႈ ၼၢႆးၶၢဝ်တိၼ်ၼၵ်းလူင်ၸွင်း။ ၼွင်ႉၼၢင်းဢိူၺ်း သၢႆပီႈပဵၼ်ၽူႈသြႃႇၵတ်ႉ တႃမၢတ်ႇၶီႈၸိုင်ဝတ်ႉဢမ်ႇၶဝ်ႈ မိတ်ႈသုၺ်ႇၶဝ်ႈပုၵ်းယဝ်ႉဢမ်ႇပွင်ႇ ၶဝ်ႈသဵၼ်ႈဝတ်ႉၵေႃႈသၢႆဢမ်ႇၵူဝ်။ ၶီႈၼႂ်းၼမ်ႉၶီႈပႃ ၶီႈၼႂ်းၼႃးၶီႈၶဵတ်ႇ ၶီႈတဵတ်ႇယုမ်ႇတဵတ်ႇယွမ် ၶီႈၵူၼ်း ၶီႈမူၼ်ႈမူၼ်ႈ ၶီႈပၢင်တၢႆး ၶီႈလၢႆလၢႆ ၶီႈၼူၵ်ႉၵၢပ်ႇ ၶီႈႁၢင်ႈႁၢတ်ႇ ၶီႈမီး ၶီႈႁၢင်ႈလီ ၶီႈၽိုင်ႈ ၶီႈဢုမ်ႇပိုင်ႈ ၶီႈမႅင်းမၼ်း ၶီႈလၼ်ႇၵၼ်ပဵၼ်ၶီႈၽူႈလၵ်ႉ ၶီႈတႂ်ႈၶႃၽၵ်းပၵ်းပဵၼ်ၶီႈၵူၼ်းထဝ်ႈ ၶီႈမူၵ်းတဝ်ႈ ၶီႈမႅဝ်း ၶီႈမဵၼ်ၶႅဝ်း ၶီႈၵႆႇ ၶီႈတႆႈမႆႉတႆႈတွၵ်ႇ ၶီႈလိင်း ၶီႈၼၢင်းယိင်းႁၢႆႉလိမ်ႇၽၢႆႇသၢႆႉ ၶီႈဢၢႆႈႁၢႆႉတီႈမေႃႁူဝ်ယွႆႈ မေႃတွင်းတူၵ်းၽၢႆႇသေလၢႆမိူင်းၵူၼ်း ဢဵၼ်ၼူၼ်းၵဵပ်းႁၼ် ပၼ်ၶိုၼ်းသေၵမ်း လုၵ်ႈၶမ်းၵဵပ်းၼႄ တၢင်းၽႄမိူဝ်းၵျွင်း မေႃတွင်းတူၵ်းၽၢႆႇသေလၢႆမိူင်းၵူၼ်း မေႃတွင်းတူၵ်းၽၢႆႇသေလၢႆမိူင်းၵူၼ်း ဢဵၼ်ၼူၼ်းၵဵပ်းႁၼ် ပၼ်ၶိုၼ်းသေၵမ်း လုၵ်ႈၶမ်းၵဵပ်းၼႄ တၢင်းၽႄမိူဝ်းၵျွင်း မေႃတွင်းတူၵ်းၽၢႆႇသေလၢႆမိူင်းၵူၼ်း မေႃတွင်းတူၵ်းၽၢႆႇသေလၢႆမိူင်းၵူၼ်း ဢဵၼ်ၼူၼ်းၵဵပ်းႁၼ် ပၼ်ၶိုၼ်းသေၵမ်း လုၵ်ႈၶမ်းၵဵပ်းၼႄ တၢင်းၽႄမိူဝ်းၵျွင်း မေႃတွင်းတူၵ်းၽၢႆႇသေလၢႆမိူင်းၵူၼ်း မေႃတွင်းတူၵ်းၽၢႆႇသေလၢႆမိူင်းၵူၼ်း ဢဵၼ်ၼူၼ်းၵဵပ်းႁၼ် ပၼ်ၶိုၼ်းသေၵမ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွတ်ႈၼွမ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ သင်ႇၶႃႇရႁၢၼ်း ဢမ်ႇဝႃႈၸဝ်ႈႁဝ်းၶႃႈၼၼ်ႉ ယူႇၼႂ်းပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ် မိူင်းတႆးမိူင်းၶႄႇ ၼႄၸပ်းလႅၼ်လိၼ် ၵူႈတီႈၵူႈတၢင်းၶႃႈဢေႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ တႃႇႁဝ်းၶႃႈ တေလႆႈမႃးၸွႆႈၵၼ် သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်ႉ တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ၶႅၼ်းတေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ထိုင်တၢင်းႁူင်းပွႆႇသဵင်လႅင်း FM တၢင်းမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး တၢင်းဢွမ်လူမ်း တၢင်းႁူင်းပွႆႇသဵင် တၢင်းၼႃႈဝီႇတီႇဢူဝ်ႇ ၼႃႈရေႇတီႇဢူဝ်ႇ ၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸရေးပၢၼ်ၵဝ်ႇ သိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ။ တၢင်းလႅင်းယူႇထုပ်ႉပႃးၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇ လႆႈယိၼ်း လႆႈႁူပ်ႉ လႆႈထူပ်း လႆႈထိုၵ်း လႆႈၺႃး လႆႈၵဵဝ်ႇၸႃး ၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ။ ၸွမ်းၵၼ်ထွမ်ႇ တႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ တႄႇၶဝ်ႈၼႂ်းၼႃႈ ၶဝ်ႈၼႃႈလီႇ ၵွင်မွင်းယၢမ်းမျၢတ်ႈမႃးၵေႃႈ ၼမ်ႉၵႂၢမ်းတႆးပၢၼ်ၵဝ်ႇ ၽူႈၶဵၼ်ၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ၼၢင်းမျႃႉတီႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵႂၢမ်းပုၵ်ႈတီႈၼိုင်ႈၵေႃႈ ၽူႈၶဵၼ်ၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ မေႃသွၼ်ႁူၺ်ႈၸွႆး ပီႈၼွင်ႉတၢင်းမိူင်းပၼ်ႇ ႁူႉၸၵ်းလီၼႃႇ ၶုၼ်ဢၼ်ၼႆႉၼေႃႈ။ ပဵၼ်မေႃသွၼ်ႁူၺ်ႈၸွႆး ၼၼ်ႉၵေႃႈ ၸၢႆးမူးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶီႇသပႃႉ ပီႈၼွင်ႉႁဝ်းၶႃႈၼေႃႈ။ ၵၼ်တေႃႇတေႃႇတေႃႇ ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်းၶႃႈ ၸိူဝ်းၸႃႉတိုၵ်ႉၵိၼ်ၶဝ်ႈၵိၼ်ၼမ်ႉၵၼ်ယူႇၼေႃႈ။ ၵူၺ်းၼႃႇ မၼ်းပဵၼ်ၵႂၢမ်းမူၼ်ႈၵႂၢမ်းပျေႃႇ တီႈလႆႈလွမ်မူၼ်ႈတူၼ်ႈၸႂ်ပၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၼႆႉ ႁဝ်းၶႃႈမႃး ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 14 လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 4 မႂ်ႇ ၶိုၼ်ႈ 5 ၶမ်ႈ ဝၼ်းမိူဝ်ႈၼႆႉ။ ပေႃးပဵၼ်လိူၼ် 4 ပဵၼ်လိူၼ်ႁူၺ်ႈတီႈ 4 ပဵၼ်လိူၼ်ၵူပ်ႉ ၶိူဝ်းတႆးႁဝ်းၶႃႈၵေႃႈ တေပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ။ ပေႃးပဵၼ်လိူၼ် 4 လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ် တေၸႃႉႁဵတ်းႁႅၵ်ႈၵေႃႈ တၢင်ႇပုၵ်ႈတၢင်ႇပဵၼ်ဝၼ်း ပဵၼ်ဝူင်ႈ ပဵၼ်ၶိင်ႇၼႃႇလီႇၵွင် မွင်းယၢမ်းဢွၼ်တၢင်းသုတ်း လိူၼ် 4 ငိူင်ႉဝႄႈဝၼ်းဢၢင်ႇၵႃႇ ၸိူင်ႉၼင်ႇတီႈ တေၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး သိုဝ်ႉၶၢႆပိတ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင် ဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃး ဢဝ်လုၵ်ႈလၢင်း ဢၢပ်ႇႁဵၼ်းလိၵ်ႈႁဵၼ်းလၢႆး တေၸႃႉၽုၺ်ႇပၢင်လိၵ်ႈပၢင်တြႃး ၵဵဝ်ႇၸႃး တႃႇတီႈတေၵႂႃႇႁဵၼ်းႁူႉ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈၵေႃႈယဝ်ႉ လွင်ႈႁေႃႈလေႃႉႁေႃႈၵႃးၵေႃႈယဝ်ႉ ၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်ၵဵဝ်ႇၸႃး တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ဝၼ်းဢၢင်ႇၵႃႇ ပေႃးပဵၼ်လိူၼ် 4 ၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇၵေႃႈ တေၸႃႉႁဵတ်းလႆႈယူႇၶႃႈ ပီႈၼွင်ႉႁဝ်းၶႃႈ။ ၵျႃႇသပတေး ဝၼ်းၽတ်းမိူဝ်ႈၼႆႉ တၢင်းတိမ်ႇလီ ၶီႈတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈၶႃႈ။ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလူင်းလဵၼ်ႈၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉတၢင်းႁိူဝ်း။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မိူဝ်ႈၼႆႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႇႁူၵ်း ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇမႂ်ႇလႆႈဢေႃႈ။ ၶႂၼ်ၽႂ်ပၢႆႈဝၼ်းမိူဝ်ႈၼႆႉ ႁွင်ႉၶႂၼ်ၶႂၼ်ၵေႃႈမႃး ၵဵဝ်ႇၸႃးတႃႇဝုၼ်ႇပုၼ်ႈၽွၼ်း လွင်ႈၽုၵ်ႇလွင်ႈသွမ်ႈ မိူဝ်ႈၼႆႉ ဢဝ်ၵိင်ႇဢဝ်ၵၢၼ် လႆႈလီၶႃႈၼေႃႈ ပီႈၼွင်ႉႁဝ်းၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်ႇပႃး 16 လႅမ်ႈ ၸမ်တေပႃးထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီၶႃႈ။ တိမ်ႇသဵင်တဵၼ်းႁွမ်ၸဝ်ႈၶုၼ်သိၵျႃး ယႃႇပေၶျႃႉဝႆႉတီႈတႅမ်ႈ ဢဝ်ၵူဝ်းၵႆႇဝႆႉတီႈသုင်ၼေႃႈ။ ပဵၼ်ၶွင်မီးၵႃႇထႃႇ ၶွင်မီးဢၸ်ႉၸရိယ ဢၸ်ႉၸရိယ လႆႈၸုၵ်းမုၼ်း ပဝ်ႇၵႃႇထႃႇ သႂၢင်ႇၸႂ်ပၼ်ယဝ်ႉမဝ်ႇၵႃႈ မုၼ်ၽွင်တီႈဢဝ်ပွင်လေႃးမႃး ၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်မွၵ်ႇမႆႉ တီႈသြႃႇတေႃႇၸဝ်ႈ သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈၵျၢင်ႉလီၵမ်လီ ၼႂ်းဝႃႉ 3 လိူၼ် တီႈၸဝ်ႈႁဝ်းၶႃႈလႆႈလူင်းသိမ်ႇ ၼႂ်းဝႃႉ 3 လိူၼ် ၸဝ်ႈႁဝ်းၶႃႈမဵတ်ႉတႃႇပၼ် ႁႂ်ႈၶႃႈပေႃးၸရိပၢၼ်ၵဝ်ႇ လႄႈဢဝ်မႃးတၢၵ်ႇႁႅင်ႈ ၼွၵ်ႈ ႁႂ်ႈမၼ်းပဵၼ်မုၼ်ၽွင် တမ်ပွင်လေႃးၵၼ်ပဵၼ်ယူႇ ၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ၸွင်ႇၵွႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉႁဝ်းၶႃႈ ပုၵ်ႉၸေႃႇၵူဝ်းၵႆႇတႆႈၵၼ် ဝႆႈၽြႃးၵၢင်ၶမ်ႈၵၢင်ၼႂ်ၼႄႇ။ တႃႇႁဝ်းတေတႆႈ တၢင်ႇသွမ်းတေႃႇၼႄႇ ဝႆႈၸဝ်ႈတီႈၸဝ်ႈတၢင်းၼႄႇ ၸႃႉၸိူဝ်းၼႆႉၼေႃႈ။ တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ပႃႇၶဝ်ႈသႆႈ ၶဝ်ႈငၢႆႈဢွၵ်ႇယၢပ်ႇ ၶဝ်ႈၼမ်ဢွၵ်ႇဢေႇ ပဵၼ်ဝၼ်းပုၼ်ႇၼတိထိ တီႈၸႃႉႁဵၼ်းႁူႉ ပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႇလႆႈလီၶႃႈ။ တီႈၸႃႉဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ်လႆႈလီၶႃႈ မိူဝ်ႈၼႆႉ။ တီႈၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငွၵ်ႈ ၶူၼ်ႁူဝ် လႆႈလီၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေဢဝ်ၾႆးၸပ်းတဵၼ်းတႆႈ မိူဝ်ႈၼႆႉ ဢမျၢတ်ႈၼမ်ႉတွၼ်း မီးမွၵ်ႈ 70-80 ၼႆလႄႈ ဢမ်ႇပႆႇလီတႆႈ မိူဝ်ႈၼႆႉၼေႃႈ။ ႁႂ်ႈၵူဝ်းၵႆႇတႆႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 ဝၼ်းမိူဝ်ႈၽုၵ်ႈၶႃႈ တေပဵၼ်လိူၼ် 4 မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဢလူဝ်းလူဝ်း ပၢၼ်ပေႃးပဵၼ်ဝၼ်းၵဝ်ႈၵွင်ပႃးထႅင်ႈ ပဵၼ်ဝၼ်းၼၼ်ႇတႃႇတိထိထႅင်ႈ ဢလူဝ်း မိူဝ်ႈၽုၵ်ႈၼႆႉ ၶႅမ်ႉၼႃႇ ၶိုၼ်ႈႁိူၼ်းမႂ်ႇၵေႃႈတင်းၼမ် ပူၵ်းႁိူၼ်းၵေႃႈတင်းၼမ် ၼႂ်းဝၼ်းမိူဝ်ႈၽုၵ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပီႈၼွင်ႉႁဝ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽၢၵ်ႇတွၼ်းထႅင်ႈ ပွၵ်ႈၼိုင်ႈပၢတ်ႈၼိုင်ႈဝႃႈ ၸိူဝ်းၸႃႉ မွင်းၵေႃႉၵေႃႈ ပိင်ႇၺႃႇၺၢၼ်ႇၼမ်ၼႃႇ ႁူတႃၵႂၢင်ႈယႂ်ႇၼႃႇၼႆလႄႈ ၵမ်းၵႂႃႇထွမ်ႇၽၢႆႇၶႄႇ ၵမ်းၵႂႃႇထွမ်ႇၽၢႆႇမၢၼ်ႈ ၵမ်းၵႂႃႇထွမ်ႇၽၢႆႇထႆး ၵမ်းၵႂႃႇထွမ်ႇၽၢႆႇၵလႃး ၵမ်းၵႂႃႇထွမ်ႇၽၢႆႇၵူၼ်းယူၼ်း ၵမ်းၵႂႃႇထွမ်ႇၽၢႆႇ ၵျႃႇပၢၼ်ႇ ဢင်းၵိတ်ႉ ဝႃႈၸႃႉၸိူဝ်းၼႆႉ ဢလူဝ်း ဢၼ်ၼၼ်ႉပိူၼ်ႈဝႃႈဢမ်ႇလီဝႃႈ တၢင်းၼၼ်ႉလီဝၼ်းၼၼ်ႉ တၢင်းၼၼ်ႉလီဝၼ်းၼႆႉ ႁဵတ်းၵႂႃႇႁဵတ်းမႃး ဢဝ်မႃးတူႉတႅၵ်ႇတႅင်ႇၼိူင်း ၶၼ်တၢင်းၽိင်ႈထုင်းတၢင်းႁၢင်ႈလီ ၵျၢင်ႉၵျၢင်ႉလီ ၵမ်လီၶိူဝ်းတႆးယဝ်ႉ။ မိူဝ်ႈလႂ်ၵေႃႈ ဢမ်ႇလႆႈတႄႇႁေပွၵ်ႈ ဢမ်ႇလႆႈတႄႇပူၵ်းႁိူၼ်းမႂ်ႇ ဢမ်ႇလႆႈၶိုၼ်ႈႁိူၼ်းမႂ်ႇ ဢမ်ႇလႆႈတႄႇၼႃးႁိူၼ်း ဢမ်ႇလႆႈႁဵတ်းပွႆးမင်ႇၵလႃႇၵူပ်ႉၵူႈ ပေႃးဢမ်ႇလႆႈတႄႇတင်ႈပူၵ်းတင်ႈ တၢင်းယူႇလီမၢၵ်ႈမီးသေပွၵ်ႈ ၵွပ်ႈပိူဝ်ႈဝႃႈ ဢမ်ႇလႆႈတႅပ်းတတ်းၸႂ် ဝႃႈႁဝ်းတေၵျၢင်ႉလီၵမ်လီ ၼပ်ႉယမ်မၵ်းမၼ်ႈ မၼ်ႈၵိုမ်းယူႇၸွမ်း ၽိင်ႈထုင်းၶွင်ပေႃႈၶွင်မႄႈ ၶွင်ပူႇၶွင်ၼၢႆး။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပဵၼ်ၶူၺ်ပဵၼ်ပႂ်ႉ ၶွင်ၶႄႇၶွင်ၵလႃးၵေႃႈယဝ်ႉ ဢမ်ႇဝႃႈၸိူဝ်ႉၶိူဝ်းၽႃႇသႃႇလႂ်ၵေႃႈယဝ်ႉ ႁႂ်ႈတႅပ်းတတ်းၸႂ်ဝႃႈ ႁဝ်းတေဢဝ်ၸွမ်းၽိင်ႈထုင်းၶွင်ၶိူဝ်းတႆး ၼင်ႇတီႈလႆႈသပ်းလႅင်းၼႄပၼ်ဝႃႈ တေၸႃႉပူၵ်းႁိူၼ်းမႂ်ႇ ၶိုၼ်ႈႁိူၼ်းမႂ်ႇ သွင်ႇမင်ႇၵလႃႇၵူပ်ႉၵူႈ တႄႇၼႃႈႁိူၼ်းတႃယေး ယိင်းလႄႈၸၢႆး ၸၢႆးလႄႈယိင်း တေတႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေးၵႂႃႇၼႃႈ။ ၶိူဝ်းတႆးႁဝ်း ပိူၼ်ႈလႄႇၵၼ် ၼႂ်းလိူၼ်ၵူပ်ႉ မိူၼ်ၼင်ႇလိူၼ် 4 ၼႆႉ တီႈလႆႈသပ်းလႅင်းပၼ်ဝႃႈ လိူၼ် 4 မႂ်ႇ မီးဝၼ်းႁၢင်ႈလၢႆလၢႆ၊ လိူၼ် 4 လွင်ႈ မီးဝၼ်းႁၢင်ႈလၢႆလၢႆ တႃႇတီႈတေပူၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇၵူပ်ႉၵူႈ ၼၼ်ႉၼႃႇ တီႈလႆႈသပ်းလႅင်းၼႄပၼ်။ ပေႃးႁဝ်းတႅပ်းတတ်းၸႂ်ဝႃႈ တေၵျၢင်ႉလီၵမ်လီ မၵ်းမၼ်ႈယူႇၸွမ်း ပူႇႁဝ်းၼၢႆးႁဝ်းၼႆၵေႃႈ ႁဵတ်းၸွမ်းၼင်ႇတီႈလႆႈလၢတ်ႈၵႂႃႇ။ ၵူၺ်းၼႃႇဝႃႈ ၵမ်းဢဝ်ဢၼ်ၼၼ်ႉမႃးတႅၵ်ႇ ဢဝ်ဢၼ်ၼႆႉမႃးတႅၵ်ႇ ၵႂႃႇတူၺ်းပႅၵ်ႉၵတိင်ႇၶွင်ၵျႃႇပၢၼ်ႇ ၵႂႃႇတူၺ်းပႅၵ်ႉၵတိင်ႇၶွင်မၢၼ်ႈ ၵႂႃႇတူၺ်းပႅၵ်ႉၵတိင်ႇၶွင်ၵလႃး ၵႂႃႇတူၺ်းပႅၵ်ႉၵတိင်ႇၶွင်ထႆး ဢလူဝ်းလူဝ်း ႁဵတ်းၵႂႃႇႁဵတ်းမႃး ဢမ်ႇလႆႈယူႇႁိူၼ်းမႂ်ႇႁေပွၵ်ႈဢႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ႁဝ်းၵေႃႈမၵ်းမၼ်ႈဢဝ်ၸွမ်း ပီႈၼွင်ႉတႆးႁဝ်း ၵေႃႈတေပဵၼ်ပုၼ်ႈၽွၼ်းလီ ပူႇႁဝ်းၼၢႆးႁဝ်း လိူတ်ႈၼိူဝ်ႉၸိူဝ်ႉၶႆႁဝ်း ပဵၼ်ၼိူဝ်ႉလိူတ်ႈတႆး ပဵၼ်ၼင်ႇၼႆၶႃႈ။ ဢမ်ႇဝႃႈႁဝ်းၶႃႈ တူၵ်းထွင်ႇဝၢၼ်ႈမိူင်းလႂ်ၵေႃႈယဝ်ႉ ဢၼ်ၼႆႉၽၢၵ်ႇတွၼ်ႈပၼ် ဢမ်ႇလႆႈငႅၼ်းႁႂ်ႈပီႈၼွင်ႉတႆးႁဝ်းဝႃႈ လူဝ်ႇဢဝ်ၼင်ႇၼၼ် လူဝ်ႇဢဝ်ၼင်ႇၼႆ ဢမ်ႇၸႂ်ႈၶႃႈ။ တီႈၼပ်ႉတွၵ်ႇမွၵ်ႇလၢတ်ႈပၼ်ၼႆႉ ဢဝ်ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လိူၼ် 4 မႂ်ႇ ဝၼ်းလႂ်ထုၼ်း လိူၼ် 4 လွင်ႈ ဝၼ်းလႂ်လီ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ တီႈႁဝ်းၶႂ်ႈလီသေဢွၼ်တၢင်းသေၵဝ်ႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉထူပ်းထိုင်ၺႃးၵၼ် ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈႁူပ်ႉထူပ်းထိုင်ၺႃးမႃး ၸူဝ်ႈၵေႃႈယၢဝ်းၵၢဝ်းၶၢဝ်းႁိုင် တီႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ်ၵေႃႈလႆႈ ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်း တႃႇတီႈတေတႆႈဢဝ်သုၼ်ႇဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ တႆႈပိုတ်ႇၽုၺ်ႇၼၢမ်ႇၵၢမ်ႇၵျူဝ်ႇၸတႃႇ ၽုၺ်ႇသဵၼ်ႈတၢင်း ၽုၺ်ႇၽၵ်းတူ ၽုၺ်ႇၵၢၵ်ႇသေႃး တႃႇၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇပၢၼ်ပဵၼ်ၵူၼ်းႁဝ်း တေလႆႈႁူပ်ႉထူပ်းထိုင်ၺႃး တၢင်းယူႇလီတၢင်းမၢၵ်ႈမီး တေလႆႈႁူပ်ႉထူပ်းထိုင်ၺႃး သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း တေလႆႈၸၢမ်ၸေႉၸိမ်ႇငိုၼ်းၶမ်း ပီႈၸေးၼမ်လိူင်ၵႂႃႇၼႃႈ။ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ ဢဝ်ၾႆးၸပ်းတဵၼ်းတႆႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 ၼႂ်းဝၼ်းမိူဝ်ႈၽုၵ်ႈၼႆႉ ၵၢင်ၼႂ်လႆႈ ၵၢင်ၶမ်ႈလီ ပေႃးၵၢင်ၼႂ် တေဢဝ်ဢႃႇယုင်ႇၶိုၼ်ႈ တေဢဝ်ဢႃႇယုင်ႇၶိုၼ်ႈ ဢွၼ်တၢင်း 9 မူင်းၵၢင်ၼႂ် ၵၢင်ၶမ်ႈ 7 မူင်း 9 မိၼိတ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပူႇၸေႃႇၵူဝ်းၵႂၢႆႇ ၾႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ ၶိူင်ႈၵူဝ်းၵႂၢႆႇ မီးမွၵ်ႇမႆႉၶၢဝ် မွၵ်ႇမႆႉၽိူၵ်ႇႁႃႈလူင် ပေႃးပဵၼ်မွၵ်ႇတေႇဝႃႇ မွၵ်ႇၸေႇတဝႃႇ သမ်ႉၶႅၼ်းလီ ဢမ်ႇလီၸႂ်ႉမွၵ်ႇၸမ်ပေႇ။ မွၵ်ႇၸမ်ပေႇ မၼ်းပဵၼ်မွၵ်ႇသဝ်းမွင် ပီႈၼွင်ႉႁဝ်းၶႃႈ။ ပေႃးဢမ်ႇမီးမွၵ်ႇၵေႃႈဢဝ်ဝႆႉ ပေႃးဢမ်ႇမီးမွၵ်ႇဢၼ်ၼႆႉၵေႃႈ ႁဝ်းၵေႃႈၸႂ်ႉမွၵ်ႇၶဝ်ႈတႅၵ်ႇၵေႃႈလႆႈ ဢမ်ႇၼၼ် ၸႂ်ႉမွၵ်ႇႁၢင်ၵႆႇၵေႃႈလႆႈ မွၵ်ႇႁဵဝ်းငိုၼ်းၵေႃႈလႆႈၶႃႈ။ တႃႇႁဝ်းတေဢဝ်တၢင်ႇၼႂ်းပၢၼ်ႇၼႂ်းၽိူၼ် ဢဝ်မွၵ်ႇယႃႈၶဝ်ႈတႅၵ်ႇသႂ်ႇသေလႄႈ တဵၼ်းႁွမ်ၸဝ်ႈၶုၼ်သိၵျႃးႁႃႈလႅမ်ႈ တႅမ်ႈၼႃႇမၸိုဝ်ႈသဵင် ၽူႈတီႈၼပ်ႉယမ်ၵူဝ်းၵႂၢႆႇ တႃႇၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇႁဝ်း တေလႆႈႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ တႅမ်ႈတေဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်း ပၢႆတဵၼ်းတီႈႁဝ်းတေဢဝ်ၾႆးၸပ်း ငဝ်ႈတဵၼ်းတီႈႁဝ်းတေဢဝ်ပၵ်းလူင်းၼႂ်းသၢႆး။ ၵၢၼ်ပၵ်းၵၢၼ်တမ်းတဵၼ်း ယႃႇပေၸႂ်ႉၾႆးႁုမ်ၵူၼ်တဵၼ်း ယႃႇပေၸႂ်ႉလဵၵ်းလႅမ်ၶွင်လႅမ်ၵူႈမဵဝ်းမဵဝ်း တႅင်းၵူၼ်တဵၼ်း ယႃႇပေၸႂ်ႉ။ ၸပ်းၾႆးယဝ်ႉ ဢဝ်ၾႆးႁုမ်ၵူၼ်တဵၼ်း ယွႆႉၼမ်ႉတႃတဵၼ်း ၸႃႉၸိူဝ်းၼႆႉ ဢမ်ႇလီႁဵတ်း။ ႁႂ်ႈဢဝ်တဵၼ်းတီႈႁဝ်းတႅမ်ႈၸိုဝ်ႈသႂ်ႇတင်းသွင်လႅမ်ႈယဝ်ႉ ဢဝ်ပၵ်းလူင်းၼႂ်းသၢႆး ဢဝ်သၢႆးယမ်းၼမ်ႉ သၢႆးႁူၺ်ႈ သၢႆးလွႆၵေႃႈလႆႈ ဢဝ်သၢႆးသႂ်ႇၼႂ်းပၢၼ်ႇလဵၵ်း မွၵ်ႇၶိုၼ်ႈမႃး 3 ၼိဝ်ႉၼႆသေလႄႈ ပၵ်းလူင်းၼႂ်းသၢႆး ၼႂ်းသၢႆးၼၼ်ႉ မႆႈတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးႁဝ်းၶႃႈတေတႆႈၼႃႈၶဵင်ႇၽြႃးၼႆၵေႃႈ ဢဝ်ၶူင်ႇ ဢဝ်ၽိူၼ် ဢဝ်တင်ႇ မႃးတမ်းယၢၼ်ၵႆၶဵင်ႇၽြႃး မွၵ်ႇၵၢင်ႁိူၼ်းႁဝ်းၼႆ ၸႃႉၸိူဝ်းၼႆႉ ယဝ်ႉၵေႃႈ ဢဝ်ပၢၼ်ႇလဵၵ်းတီႈသႂ်ႇသၢႆးယမ်းၼမ်ႉ ဢဝ်တမ်းယူႇၼိူဝ်ၶူင်ႇ ၼိူဝ်ၽိူၼ် ၼိူဝ်တင်ႇၼႃႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ဢဝ်တဵၼ်းလႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ယူႇၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇၸေႈလိူင် ဝႆႉၽၢႆႇၶႂႃမိုဝ်း ၸေႈၽိူၵ်ႇ ၸေႈလိူင် ၸေႈမၢၼ်ႇၼၼ်ႉ ၵွၵ်းဢွၵ်ႇပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၾႆးၸပ်းၽၢႆႇသၢႆႉ မႃးႁႃၽၢႆႇၶႂႃ ယဝ်ႉၵေႃႈ မၢၵ်ႇၶွၼ်ႇမၢၵ်ႇႁၢၼ် တီႈႁဝ်းလႆႈမႃးၸွမ်းတဵၼ်း ဢဝ်ၸေႈၼမ်ႉဝႆႉဢွၼ်တၢင်း မွၵ်ႈ 2-3 ၼႃႇယဝ်ႉ ၸွင်ႇၵွႆႈ ဢဝ်မႃးၽွၵ်ႈၽႅတ်ႈတီႈတဵၼ်း ဢဝ်မွၵ်ႇထႅင်ႈလူင်ယူဝ်းယူဝ်းၶႃႈ ယႃႇပေဢဝ်မွၵ်ႇၼႂ်းပၢၼ်ႇၼႂ်းၽိူၼ် ယႃႇပေဢဝ်မိုဝ်းၸုပ်ႉယဝ်ႉၵေႃႈ ဢဝ်ၵႂႃႇၽႅတ်ႈသႂ်ႇတီႈတဵၼ်း ဢမ်ႇလီႁဵတ်းၶႃႈ။ ဢဝ်မွၵ်ႇထႅင်ႈလူင်ယူဝ်းယူဝ်း ၸုပ်ႉၸုပ်ႉယဝ်ႉ ၽွၵ်ႈၽႅတ်ႈတီႈတဵၼ်း ယွၼ်းၵၼ်ႇတေႃး တီႈလိူဝ်ၼၼ်ႉၵေႃႈ ဢဝ်ၽွၵ်ႈၽႅတ်ႈၼႂ်းႁိူၼ်းႁဝ်းၼႄႇ ၶူဝ်းၵုၼ်ႇႁဝ်းၼႄႇ ၶဵင်ႇၽြႃးႁဝ်းၼႄႇ ၶွင်သုင်းသွင်ႇလၵ်းသွင်ႁဝ်းၼႄႇ ဢဝ်လၢင်ႉၼႃႈသုၵ်ႈတႃႁဝ်းၼႄႇ ၸႃႉၸိူဝ်းၼႆႉ မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ၽွၵ်ႈၽႅတ်ႈယဝ်ႉ ၸွင်ႇၵွႆႈဢဝ်ၾႆးၸပ်းတဵၼ်း ၸပ်းလႅမ်ႈၽၢႆႇသၢႆႉမိုဝ်းႁဝ်း ၸွင်ႇၵွႆႈမႃးၸပ်းလႅမ်ႈၽၢႆႇၶႂႃ ႁဝ်းၸပ်းယဝ်ႉၼႆၵေႃႈ ႁဝ်းၵေႃႈၵူမ်ႈၵွမ်ႈၼွမ်းဝႆႈ။ ႁဝ်းလွတ်ႈပလိၵ်ႈလူင် 11 သုၵ်ႈလႆႈ သုၵ်ႈလႂ်သုၵ်ႈၼိုင်ႈၵေႃႈလႆႈ။ ႁဝ်းလွတ်ႈပလိၵ်ႈ ဢိတိပိသေႃး တီႈႁဝ်းတိူင်ႇဢဝ်ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး လႆႈလီၼႃႇၶႃႈ။ ဢိတိပိသေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ၼၼ်ႉၼႃႇ ဢိတိပိသေႃး သဝၢၵ်ႉၶႃႇတေႃး သုပတိပၼ်ႇၼေႃး ပုတ်ႉထ ထမ်ႇမ သင်ႇၶ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ႁဝ်းၵဵဝ်ႇၸႃးမၵ်းမၼ်ႈမၼ်ႈၵိုမ်းယူႇၼႆလႄႈ ပၢၼ်ပဵၼ်ၵူၼ်းႁဝ်းၶႃႈ လူႇၼႂ်းလူၵ်ႈလေႃးၵီႇယ ႁႂ်ႈလီႁႂ်ႈၵျႃႉ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်ႈႁႂ်ႈတွၼ်း ၶႅၼ်းတေႃႈ ပုၼ်ႈၽွၼ်းသႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇဢႃႇယုင်ႇ ၵုင်ႇမုၼ် ၵႃႇထႃႇဢႃႇၸရိယ ၸဝ်ႈႁဝ်းၶႃႈ မျႃႉထွၵ်ႇမျွၵ်ႈပၼ် ၽူႈလႆႈတႅမ်ႈၼႃႇမၸိုဝ်ႈသဵင်သႂ်ႇ တီႈလႅမ်တဵၼ်းလႆႈ ပုၵ်ႈၸေႃႇၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ ၶႃႈႁဝ်းၶႂ်ႈလႆႈတၢင်းယူႇလီ ၶႃႈႁဝ်းၶႂ်ႈလႆႈတၢင်းမၢၵ်ႈမီး ၶႃႈႁဝ်းၶႂ်ႈလႆႈတၢင်းၸီးပွႃးယေးၵႂၢင်ႈယႂ်ႇ ၶႃႈႁဝ်းၶႂ်ႈႁူပ်ႉထူပ်းၺႃးလွင်ႈမႂ်ႇမႂ်ႇ ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ ႁႂ်ႈလႆႈႁူပ်ႉထူပ်းထိုၵ်ႇ လွင်ႈတၢင်းလီ တၢင်းမၢၵ်ႈမီးငိုၼ်းၶမ်း မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၶႅၼ်းတေႃႈ ၸဝ်ႈႁဝ်းၶႃႈ ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈႁဝ်းၶႃႈ တင်းၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ လႆႈၵိၼ်လိူင်ႇၼုင်ႈလိူင်ႇ လႆႈႁဵတ်းတႃႇၼ တၢင်းလီ ၵွင်းမူးၵုသူဝ်ႇ ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇႁဝ်းၶႃႈ ၶႂ်ႈလူလွမ်လုမ်းလႃး ၵမ်ႉထွၵ်ႈသႃႇသၼႃႇ ႁႂ်ႈသႃႇသၼႃႇ ပုတ်ႉထသႃႇသၼႃႇ လႆႈႁိူဝ်ႈႁိူင်းပိူင်းသႂ် တေႃႇပေႃးထိုင် 5000 ပီမိူင်း။ ဢၼ်ၼႆႉ ႁဝ်းဢမ်ႇလႆႈဝႃႈႁင်းၽႂ် ၵႂၢမ်းယွၼ်းသူးတွင်း တိူင်ႇတေပဵၼ်ပုၼ်ႈၽွၼ်းလီ တေႃႇၵေႃႉလႆႈၽိတ်းပၢင်းဢဝ် ပုၵ်ႈၸေႃႇၶွင်တႄႉတႄႉ မႃးတႆႈပီႈၼွင်ႉႁဝ်းၶႃႈ မိူၼ်ၼင်ႇၼႂ်းဝဵင်းၵဵင်းမႆႇၼေႃႈ။ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် လုၵ်ႉတီႈ 5 ႁွင်ႈတီႈ 5 ၼၼ်ႉၶႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် တၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ။ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇၼေႃႈ။ ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်း မႄႈဝၢင်း မႃးတီႈဝၢင်းၸဝ်ႈမႄႈၸႃႇမတေႇဝီႇ ၼႂ်းဝၢင်းၸဝ်ႈမႄႈၵေႃႈလႆႈ။ တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တီႈပိူၼ်ႈမီးလေႃႉမႃႉၵေႃႈလႆႈ လုၵ်ႉတီႈ 5 ႁွင်ႈတီႈ 5။ ဢမ်ႇၼၼ် ပီႈၼွင်ႉႁဝ်းၶႃႈ တေၵႂႃႇတၢင်းႁွတ်ႈၵေႃႈလႆႈ တီႈတူင်ႇဝဵင်းၸႄႈဝဵင်းႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသီႇယုင်ႇ ႁွတ်ႈႁူဝ်ၵိဝ်ႇ ႁူဝ်ပွၵ်ႉသွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းလွႆဢိၼ်းထၼူၼ်း တေၵႂႃႇတၢင်းမႄႈၸႅမ်ႇ တၢင်းၵႂႃႇဝဵင်းၶုၼ်ယူမ်းၵေႃႈလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၵေႃႈ ပုၵ်ႈၸေႃႇၵူဝ်းၵွႆႇလႆႈတီႈမႄႈတႅင် တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆႇၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄ တီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ်ၶႃႈ။ တီႈမီးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼမ်ႉၶၢမ်ႇၵျူဝ်ႇၸတႃႇ ၵူၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ၵျႃႇသပတေး ဝၼ်းၽတ်းၼႆလႄႈ ၵူၼ်းၵျႃႇသပတေး ဝၼ်းၽတ်း တႃႇတီႈတေႁဵတ်းႁၢင်ႈႁဵတ်းၽၢင် ၶူဝ်းၼုင်ႈၶူဝ်းဝႆႉ လူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ တီႈတေႁွမ်သိမ်းငိုၼ်းၶမ်းပီႇၸေး။ ၵူၼ်းၵျႃႇသပတေး ဝၼ်းၽတ်း လႄႇၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ။ ၵူၺ်းၼႃႇဝႃႈ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႆႈႁူပ်ႉထူပ်းတၢင်းယူႇလီမၢၵ်ႈမီးၵႂႃႇၼႃႈ ပိူၼ်ႈလႄႇၵၼ်သုင်သွင်ႇ ၸႂ်ႉသီသွမ်ႇၼုမ်ႇၶႃႈ ၵူၼ်းဝၼ်းၵျႃႇသပတေး ဝၼ်းၽတ်းဢေႃႈ။ ၵူၺ်းၼႃႇဝႃႈ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ တေမၢၵ်ႈတေမီးၵႂႃႇၼႃႈ ၵျႃႇသပတေး ဝၼ်းၽတ်း လႄႇၵၼ်သုင်သွင်ႇ ၸႂ်ႉသီလႅင် သီပိူၵ်ႇမၢၵ်ႇၸွၵ်း သီၶမ်းၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လႄႇၵၼ်သုင်သွင်ႇ ၸႂ်ႉသီၶၢဝ်သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ၵူၼ်းၵျႃႇသပတေး ဝၼ်းၽတ်း။ မိူၼ်ၼင်ႇပီႈၼွင်ႉၶျႆးပၵၢၼ် မိူင်းၽၢင် ပိူၼ်ႈပွင်ႇၸႂ်လီၶႃႈ။ မိူဝ်ႈလဵဝ်ၵေႃႈ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ပေႃးၸႂ်လႆႈႁိူၼ်း ဢမ်ႇလႆႈၶၢတ်ႇၵႃး ဢမ်ႇလႆႈၸိူဝ်း ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ ပိူၼ်ႈပုၵ်ႈၸေႃႇၵူဝ်းၵွႆႇမႃး 6 ပီပၢႆယဝ်ႉၶႃႈ။ ပီႈၼွင်ႉတၢင်းၶျႆးပၵၢၼ် မိူင်းၽၢင် ပိူၼ်ႈၵႂႃႇပုၵ်ႈၸေႃႇၶွင်တႄႉတႄႉၵၼ် ၵူႈပၢတ်ႈပၢတ်ႈၶႃႈ။ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ ပီႈၼွင်ႉတၢင်းမႄႈဢၢႆတႃႈတွၼ်းၵေႃႈ ၵႂႃႇတီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတႃႇပေႃႇ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃး ပုၵ်ႈၸေႃႇၶွင်တႄႉတႄႉလႆႈ တႃႇတီႈတေတႆႈၵၼ် ၼႂ်းဝၼ်းသွၵ်ႉၵျႃႇ ဝၼ်းမိူဝ်ႈၽုၵ်ႈၼေႃႈ။ ယဝ်ႉၵေႃႈ တႃႇတီႈတေတႆႈ ၽႆးၸပ်းတဵၼ်းတႆႈ လိူၼ် 4 မူၼ်း တၼင်းၼူၺ်ႇ ဝၼ်းတိတ်ႉ တီႈ 24 ၼၼ်ႉၶႃႈ။ ၵႂႃႇပုၵ်ႈၸေႃႇတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိၼ်းဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် တီႈသႅင်ႇၸရိယႃႇသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ။ လုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ ပုၵ်ႈၸေႃႇလႆႈတီႈၼၼ်ႈဢေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇလႆႈ ၸိူဝ်းၸႃႉပဵၼ်ၶိူင်ႈၸၢၵ်ႈ ၼႂ်းၽွင်းယၢမ်းလိူၼ် 4 မႂ်ႇ ႁႂ်ႈသိုဝ်ႉၵၼ် ၼႂ်းဝၼ်းသွၵ်ႉၵျႃႇ ဝၼ်းမိူဝ်ႈၽုၵ်ႈၼေႃႈ။ သွၵ်ႉၵျႃႇတီႈ 15 ၸၼေႇတီႈ 16 တၼင်းၼူၺ်ႇ ဝၼ်းတိတ်ႉတီႈ 17 ယဝ်ႉၵေႃႈ သွၵ်ႉၵျႃႇ ဝၼ်းသုၵ်းတီႈ 22 ၸၼေႇတီႈ 23 တၼင်းၼူၺ်ႇ ဝၼ်းတိတ်ႉတီႈ 24 လိူၼ် 4 မူၼ်း ၵေႃႈလႆႈလီၼႃႇၶႃႈ။ ဝၼ်းတီႈလႆႈၽိတ်ႈမွၵ်ႇလၢတ်ႈၼႄပၼ်ၼႆႉ သိုဝ်ႉလႆႈလီၼႃႇ ၼႂ်းၽွင်းယၢမ်း ၼႂ်းလိူၼ် 4 မႂ်ႇၼႆႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄၼၼ်ႉၶႃႈ။ မိူၼ်ၼင်ႇတၢင်းပဵင်းလူင်လၵ်းတႅင်ႇၵေႃႈ တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပုၵ်ႈၸေႃႇတီႈၼၼ်ႈ မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ ႁႂ်ႈပၢင်းၶိုၼ်ႈၵူဝ်းၵွႆႇ ၼႂ်းလိူၼ် 4 မူၼ်း ပီႈၼွင်ႉႁဝ်းၶႃႈ ၵူဝ်းၵွႆႇဝႆႉ ၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိၵ်ႉၸေး လူတ်ႉလႃးၵႃးၶီႇႁဝ်းၼႄႇ ဢွၵ်ႇတႃႈပႆတၢင်းၼႄႇ သူးတွင်းတိူင်ႇ သၼ်ႇတႃႉၵၢင်ၸႂ် ပၢတ်ႈၼႆႉ ပထၼႃႇလွင်ႈလႂ် သူးတွင်းတိူင်ႇၶႃႈ ၼင်ႇႁိုဝ်ႁဝ်းၶႃႈ တေၸဵဝ်းလႆႈဢွင်ႇ မဵတ်ႉပုင်ႁၢင်ႈ ၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ ပၢၼ်ပဵၼ်ၵူၼ်း ၼႂ်းလူၵ်ႈလေႃးၵီႇယႃႉ ဢၼ်လႂ်လီ ဢၼ်လႂ်ၵျႃႉ ႁဝ်းၵေႃႈလူဝ်ႇမီးတၢင်းၵျၢမ်ႇမႃႇၶတ်းၸႂ် တၢင်းၸိုၼ်ႈသႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ သဵတ်ႈၸႃႇတြႃး မဵတ်ႉတႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ႁဝ်းသေလႄႈ တၢင်းဝူၼ်ႉႁႂ်ႈလီ တၢင်းႁဵတ်းႁႂ်ႈလီ တၢင်းလၢတ်ႈႁႂ်ႈတေလီ တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ တီႈႁဝ်းၶႃႈလႆႈသၢင်ႈပႃႇရမီႇမႃး ၸၢတ်ႈလႂ်ပၢၼ်လႂ် ႁႂ်ႈမျၢတ်ႈထွင်မျွၵ်ႈပၼ် ႁႂ်ႈယူႇလီမၢၵ်ႈမီး မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ။ ပီႈၼွင်ႉၼႂ်းဝဵင်းဝဵင်းႁႅင်ၶႃႈ ပူႇၸေႃႇလႆႈ တီႈၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး၊ လႆႈတီႈသႅင်ႇၼွင်ႉၼၢင်းပေႇမႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၵဵင်းႁၢႆးၼေႃႈ ပီႈၼွင်ႉတၢင်းလွႆဝႃးဝီး လွႆၸၢင်ႉ ပီႈၼွင်ႉမႄႈသူၺ်ၶႃႈ ပူႇၸေႃႇၵူဝ်းၵႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃႇ တီႈပိူၼ်ႈမီးလူတ်ႉမီးၵႃးၶႃႈ မီးၶၸၢၼ်းပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ၶၢႆၶူဝ်းလူႇ တီႈႁိူၼ်းႁိမ်းဢိုတ်ႇ ႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ မဵတ်ႉပုင်ႁၢင်ႈၶႅပ်းႁၢင်ႈၵေႃႈ ၽိတ်ႈပၢင်ႇ မိူဝ်ႈဝႆႉပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင်ၶႃႈ၊ တေလဵင်ႉၸဝ်ႈတီႈၸဝ်ႈတၢင်းလႆႈဝၼ်းလႂ်ဢေႃႈ၊ ၶၢႆႉတီႈယူႇတီႈၵိၼ်လႆႈဝၼ်းလႂ်ၶႃႈ လႆႈဢေႃႈၼေႃႈ။ ယွၼ်းလွမ်မုၼ်တူၼ်ႈၸႂ်ပၼ် ပေႃႈထဝ်ႈမိူင်းပၼ်ႇ ၶႂ်ႈလႆႈယိၼ်းၵႂၢမ်း ၸၢႆးသၢႆမူး ၵၼ်တေႃႇတေႃႇၶႃႈ ၸၢႆးမူးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထႅင်ႈပုၵ်ႈၼိုင်ႈၶႃႈ သိၼ်တူင်ႇလၢႆးမႂ်ႇ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ သိၼ်တူင်ႇလၢႆးမႂ်ႇ ပၼ်ႁႃသိပ်း ၶႂ်ႈတုၵ်းၼုင်ႈယိုဝ်း ၶႂ်ႈယွၼ်းၼုင်ႈယိုဝ်း သင်ပီႈၸၢင်ႈသိုဝ်ႉပၼ် ၼုင်ႈယူႇႁိူၼ်းတႃႇပၼ်ပီႈတူၺ်း ၼုင်ႈမိူဝ်းၶဝ်ႈၵၢတ်ႇ ၼုင်ႈမိူဝ်းပွႆႇၶႅၵ်ႇ ပၢင်တီႈပိူၼ်ႈၵူပ်ႉၵူႈ ပေႃးၶၵ်ႉၼၢင်းၵေႃႈ ထုၵ်ႇလီသိုဝ်ႉပၼ် ပေႃးပႅင်းၼၢင်းၵေႃႈ ထုၵ်ႇလီသိုဝ်ႉပၼ် မိူဝ်ႈၽုၵ်ႈပိူၼ်ႈမီးပွႆးမူၼ်ႈၸေႃႇ မိူဝ်ႈၽုၵ်ႈပိူၼ်ႈႁဵတ်းပွႆးမူၼ်ႈၸေႃႇ သိၼ်တူင်ႇလၢႆးမႂ်ႇ ပၼ်ႁႃသိပ်း ႁႂ်ႈပီႈသိုဝ်ႉ ၶႂ်ႈႁႂ်ႈပီႈသိုဝ်ႉပၼ်။ သိၼ်တူင်ႇလၢႆးမႂ်ႇ ပိုၼ်း 50 ပီႈယိပ်းတူၺ်းယူႇ ပီႈႁဝ်းသိုပ်ႇယူႇ ဢၢပ်ႈတေလႅပ်ႈၼၢင်းၵေႃႈ ၼပ်ႉသွၼ်ႇငိုၼ်းဢွၼ်ႇၶမ်းၵူၼ်းထွင်း ၵွပ်ႈငိုၼ်းပီႈၵႄႇ ၵွပ်ႈငိုၼ်းပီႈဢမ်ႇလႅပ်ႈ တဵမ်ၵႃႈမၼ်းလႆႈ။ ပေႃးႁၵ်ႉႁဝ်းၵေႃႈ ယႃႇပေတုၵ်းၼုင်ႈ၊ ပေႃးပႅင်းႁဝ်းၵေႃႈ ယႃႇပေတုၵ်းၼုင်ႈ။ မိူဝ်ႈၽုၵ်ႈပိူၼ်ႈမီးပွႆးမူၼ်ႈၸေႃႇ၊ မိူဝ်ႈၽုၵ်ႈပိူၼ်ႈႁဵတ်းပွႆးမူၼ်ႈၸေႃႇ။ သိၼ်တူင်ႇလၢႆးၵဝ်ႇ ပီၵၢႆၼၼ်ႉ ၼိုင်ႈထႅင်ႈႁႂ်ႈၽင်ႉ ၼိုင်ႈထႅင်ႈႁႂ်ႈယွၵ်ႇသေ။ ၼၢင်းၶွႆႈပိူၼ်ႈသိုဝ်ႉတၢၼ်ႇ ပိူၼ်ႈမီးၶူဝ်းလဵင်ႉပိူၼ်ႈမႂ်ႇဢေႃႈပီႈ။ ႁဝ်းႁိုဝ်ပႃးမီးငိုၼ်း တေသိုဝ်ႉသုပ်းၶူဝ်းလဵင်ႉပိူၼ်ႈမႂ်ႇၼိုင်ႈလႆႈ ၵွပ်ႈပိူဝ်ႈပီႈၽၢၼ်လႄႈၼၢင်းဢိူၺ်း။ ၶႂ်ႈၼုင်ႈၵေႃႈ တေၸၢင်ႈႁဵတ်းႁိုဝ်။ မႅၼ်ႈမိူဝ်ႈပီႈႁႃလႆႈငိုၼ်းၼမ် ပီႈတေသိုဝ်ႉသုပ်းပၼ်။ သိၼ်တူင်ႇလၢႆးမႂ်ႇ ပိုၼ်း 50 ၶႂ်ႈတုၵ်းၼုင်ႈယူႇ ၶႂ်ႈယွၼ်းၼုင်ႈယူႇ သင်ပီႈၸၢင်ႈသိုဝ်ႉပၼ် ၼုင်ႈယူႇႁိူၼ်းတႃႇပၼ်ပီႈတူၺ်း ၼုင်ႈမိူဝ်းၶဝ်ႈၵၢတ်ႇ ၼုင်ႈမိူဝ်းပွႆႇၶႅၵ်ႇ ပၢင်တီႈပိူၼ်ႈၵူပ်ႉၵူႈ ပေႃးၶၵ်ႉၼၢင်းၵေႃႈ ထုၵ်ႇလီသိုဝ်ႉပၼ် ပေႃးပႅင်းၼၢင်းၵေႃႈ ထုၵ်ႇလီသိုဝ်ႉပၼ် မိူဝ်ႈၽုၵ်ႈပိူၼ်ႈမီးပွႆးမူၼ်ႈၸေႃႇ မိူဝ်ႈၽုၵ်ႈပိူၼ်ႈႁဵတ်းပွႆးမူၼ်ႈၸေႃႇ သိၼ်တူင်ႇလၢႆးမႂ်ႇ ပိုၼ်း 50 ၶႂ်ႈႁႂ်ႈပီႈသိုဝ်ႉ ၶႂ်ႈႁႂ်ႈပီႈသိုဝ်ႉပၼ်။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ် တၢင်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ သြႃႇသမႃး တၢင်းၽႃတႅၵ်ႇ တၢင်းႁိၼ်တႅၵ်ႇ ပီႈၼွင်ႉၼႃးၵွင် မူႇမၵ်ႉၵႃႇယွၼ်ႇ ဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉတၢင်းမိူင်းၽၢင် ပီႈၼွင်ႉၸႆးပၵၢၼ်ႇ ၵဵင်းလၢဝ် ပီႈၼွင်ႉႁဝ်းၶႃႈ ယူႇတၢင်းလွႆသၵဵတ်း ပီႈၼွင်ႉတၢင်း ၶူဝ်မုင်းသရပီႇၵဵင်းမႆႇ ၸူမ်းတႄႉတႄႉၶႃႈ။ ၸွႆႈၵၼ်သိုပ်ႇသၢၼ်တိုဝ်း ၵမ်ႉၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်း ၸွမ်းၵၼ်ၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်းၶႃႈ။ ပီႈၼွင်ႉမႄႈသၢႆတႃၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႉပၼ် ၸေႉၸုင်ႇယဝ်ႉၶႃႈ။ ပုၵ်ႈၸေႃႇ ၶွင်သုင်သွင်ႇလၵ်းသွင်ႇ သြႃႇသမႃးၸဝ်ႈႁဝ်းၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈၼေႃႈ။ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် မႄႈၸၼ်ၵေႃႈ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႈ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉႁဝ်းၶႃႈ တီႈယူႇတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်းၵေႃႈ တီႈၵဵင်းသႅၼ်ၶႃႈ ဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပဵၼ်သၢႆၽိူၵ်ႇသၢႆၶၢဝ် သၢႆမႁႃႇမဵတ်ႉတႃႇယႂ်ႇလူင်ၶႃႈ။ လွင်ႈတႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်းၼႆႉ ၼႂ်းၵမ်ႇၽႃႇလေႃးၵႃႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တၢင်းၵျၢင်ႉတၢင်းၵမ် တၢင်းၼပ်ႉယမ်ၵူဝ်းၵွႆႇ မီးယူႇသွင်ၽၢႆႇ တေပဵၼ်သၢႆလမ်ၼႄႇ သၢႆၽိူၵ်ႇသၢႆၶၢဝ်ၼႄႇ။ ပေႃးသၢႆၽိူၵ်ႇသၢႆၶၢဝ်ၼႆႉၵေႃႈ ပဵၼ်သၢႆတီႈႁဝ်းၶႃႈ လႆႈဢဝ်မႃးၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆး လႆႈႁူပ်ႉထူပ်းထိုင်ၺႃး လႆႈပုၵ်ႈၸေႃႇၵူဝ်းၵွႆႇၵၼ် ၼႂ်းသၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် တႃႇႁဝ်းတေလႆႈႁူပ်ႉထူပ်းထိုင်ၺႃး ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ ႁဝ်းၶႃႈတေဢမ်ႇလႆႈႁူပ်ႉထူပ်းထိုင်ၺႃး တၢင်းလပ်းသိင်ႇ လွင်ႈတၢင်းဝူၼ်ႉ လွင်ႈတၢင်းႁဵတ်း လွင်ႈတၢင်းလၢတ်ႈ ၼႂ်းပၢၼ်ၵူၼ်း ၼႆႉပိူၼ်ႈႁွင်ႉဝႃႈ သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၶႃႈ။ ၼင်ႇႁိုဝ်ၵူၼ်းတေမီးတၢင်းႁၵ်ႉတၢင်းပႅင်း ႁူပ်ႉထူပ်းတၢင်းယူႇလီမၢၵ်ႈမီး ၶႂ်ႈလႆႈၼႃႈႁိူၼ်းတီႈလီ ၽူဝ်တီႈလီ ၽူဝ်မေးတီႈလီ ၼႃႈႁိူၼ်းတီႈလီ လုၵ်ႈလၢင်းတီႈလီ တၢင်းၶီႁႂ်ႈတေယၢၼ် တၢင်းၽၢၼ်ႁႂ်ႈတေၽၢတ်ႇ ၼမ်ႉယၢတ်ႇၽွၼ်းလီ တႃႇၼ သီႇလ ၽႃႇဝၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်ႁဝ်းၶႃႈတေလႆႈမီးသိၼ် မီးသမႃႇထိ မီးပိင်ႇၺႃႇ ၼႂ်းပၢၼ်ၵူၼ်းႁဝ်း ၼႆႉပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၶႃႈ။ ၵူၺ်းၼႃႇဝႃႈ ထႅင်ႈသၢႆၼိုင်ႈၼၼ်ႉ ပိူၼ်ႈဢဝ်ၼမ်ႉမၼ်းၽီလူးၽီၽၢႆးမႃးႁဵတ်းၼႄႇ ဢဝ်ၽီတၢႆႁူင်ဢီႈသင်မႃးႁဵတ်းၼႄႇ ၸႃႉၸိူဝ်းၼႆႉ ပိူၼ်ႈႁဵတ်းႁႂ်ႈၽူဝ်မေးတႅၵ်ႇယၢႆႈၵၼ်ၼႄႇ မီးလွင်ႈမၢပ်ႇလွင်ႈမႂ်လွင်ႈငိတ်ႈဢဝ်ၶူဝ်းလဵင်းၵၼ်ၼႄႇ ဢမ်ႇၵႄႇၼပ်ႉႁၢၼ်ႉၸႂ်တေႃႇၵၼ်ၼႄႇ ပွႆႇဢတၢတ်ႈသႂ်ႇၵၼ်ၼႄႇ ၵဝ်တေဢဝ်ပေႉမႂ်း မႂ်းတေဢဝ်ၵၢၼ်ႉၵဝ်ၼႄႇ တေမူၺ်ႉပႅတ်ႈၸိူဝ်ႉၶိူဝ်းပေႃႈမႄႈၼႄႇ တေမူၺ်ႉပႅတ်ႈပီႈပႅတ်ႈၼွင်ႉၼႄႇ ၶႂ်ႈလႆႈပိူၼ်ႈယဝ်ႉပိူၼ်ႈဢမ်ႇဢဝ်ၼႄႇ တေႁဵတ်းႁၢင်ႈပိူၼ်ႈႁႂ်ႈတူၵ်းတၢင်းယွင်ႈၵႂၢင်ဝႃႈၼႄႇ ဢၼ်ၼၼ်ႉပိူၼ်ႈပဵၼ်ထႅင်ႈသၢႆၼိုင်ႈ။ ၵွပ်ႈပိူဝ်ႈဝႃႈမၼ်းပဵၼ်ပုၼ်ႈၽွၼ်းလီတႃႇတၢင်းပဵၼ်ၵူၼ်းၼႆလႄႈ ႁဝ်းၶႃႈ ဢမ်ႇယွၼ်းဢဝ်မႃးၽိုၼ်ၽႄပျႃးၼႄ ဢမ်ႇႁႂ်ႈပီႈၼွင်ႉႁဝ်းၶႃႈလႆႈၼပ်ႉယမ်ပုၵ်ႈၸေႃႇၵူဝ်းၵွႆႇၵၼ်။ ၵူၺ်းၼႃႇၵေႃႈ မၼ်းတေမီးၵူၼ်းယူႇထႅင်ႈၵမ်းဢေႇ ဢမ်ႇၸႂ်ႈၵမ်းၼမ် ၸိူဝ်းၸႃႉတိုၵ်ႉဝိၼ်ႇဝၢႆႇၵႂႃႇယူႇတၢင်းၼၼ်ႉ ၵဝ်တေဢဝ်ပေႉမၼ်းႁႂ်ႈလႆႈ ၵဝ်တေဢဝ်ၵၢၼ်ႉမၼ်းႁႂ်ႈလႆႈ ၵဝ်တေဢဝ်မၼ်းၶိတ်းတၢင်းတူႈတူၵ်းတၢႆၵႂႃႇႁႂ်ႈလႆႈ။ ၵူၼ်းဢၼ်ဝႃႈၼၼ်ႉ ပေႃးၶၢမ်ႇဝူတ်ႈၶၢမ်ႇၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇတၢင်းတီႈဢမ်ႇလီတေႃႇၵၼ်ၵေႃႈ ၵေႃႈပွင်ႇဝႃႈ ပၼ်ၵႂႃႇပၼ်မႃး ၵမ်းၵႂႃႇၶိတ်းတူၵ်းငရၢႆး ၵမ်းၵႂႃႇတူၵ်းမိူင်းဢဝေႇၸီႇ ပၢၼ်ပဵၼ်ၵူၼ်းၵေႃႈ ၵိူတ်ႇပဵၼ်ၵူၼ်းမႃး တူၵ်းယၢပ်ႇတူၵ်းၽၢၼ် မီးလုၵ်ႈမီးလၢၼ်ဝႃႈ ပဵၼ်ဢၼ်တၢင်းၶၢၼ်ၸႂ်ဝႃႈ ၸႃႉၸိူဝ်းၼၼ်ႉ ဢမ်ႇၶႂ်ႈလုၵ်ႈလၢၼ်ပီႈၼွင်ႉတႆးလႆႈပဵၼ်ၼႆလႄႈ ထႅင်ႈသၢႆၼိုင်ႈ တီႈပဵၼ်သၢႆလမ်ၵေႃႈ ဢမ်ႇလႆႈဢဝ်မႃးၽိုၼ်ၽႄပျႃးၼႄ ၵူၺ်းၼႃႇဝႃႈ ႁဝ်းၶႃႈၵေႃႈ ဢမ်ႇလႆႈထၢင်ႇလဵၵ်ႉထိူမ်လူင် ၵွပ်ႈပိူဝ်ႈဝႃႈ မၼ်းပဵၼ်ဝူတ်ႈၽႂ်ၵေႃႈၵၢမ်ႇမၼ်း မွင်ၵေႃႉပိူၼ်ႈပွင်ႇၸႂ် ဢမ်ႇပွင်ႇၸႂ် ဢမ်ႇပွင်ႇၸႅင်ႈလႅင်းလီ ၼႂ်းသၢႆပုတ်ႉထၽႃႇသႃႇ ပုတ်ႉထသႃႇသၼႃႇၼႆလႄႈ ပိူၼ်ႈၵေႃႈတိုၵ်ႉၵႂၢင်တိုၵ်ႉမဝ်းယူႇဝႃႈ မႂ်းၶႂ်ႈလႆႈၽူဝ်ၽႂ်မႃးႁႃၵဝ်ၼႆႉ မႂ်းၶႂ်ႈလႆႈမေးၽႂ်မႃးႁႃၼႆႉ ၶႂ်ႈၽူဝ်မေးၽႂ်တႅၵ်ႇယၢႆႈမႃးႁႃတီႈၼႆႈ ၸႃႉၸိူဝ်းၼၼ်ႉ ပိူၼ်ႈၵေႃႈတိုၵ်ႉမီးယူႇ။ ၵူၺ်းၼႃႇ မၼ်းပဵၼ်ပုၼ်ႈၽွၼ်းလီ တၢင်းၵေႃႉတီႈႁဵတ်း တၢင်းၵေႃႉတီႈၵႂႃႇၸၢင်ႈပိူၼ်ႈႁဵတ်း မၼ်းပဵၼ်ပုၼ်ႈၽွၼ်းလီၶႃႈၼေႃႈ။ ဢမ်ႇလႆႈဝႃႈႁင်းၽႂ်လႂ်ၶႃႈ ၽႂ်တေႁဵတ်းၵေႃႈ ပဵၼ်ဝူတ်ႈၽႂ်ၵၢမ်ႇမၼ်း ပဵၼ်ၼင်ႇၼႆၼေႃႈ။ မိူၼ်ၼင်ႇဝဵင်းၵဵင်းႁၢႆးၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်ႇ ဢၼ်ၼႆႉၶႃႈ လဵၼ်ႇႁႃႈၸၵ်းသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉၼၼ်ႉၼေႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ်ၼေႃႈ။ ပေႃးယူႇတၢင်းႁိမ်းႁွမ်းဝဵင်းၶျႆး ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 ၼၼ်ႉ မွၵ်ႈ 50 ယၢင်ႈ ႁဝ်းၵႂႃႇတွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ ၵႂႃႇပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ မႃးၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ၼၼ်ႉၶႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ယဝ်ႉၵေႃႈ တၢင်းၼိူဝ်လွႆ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉ တီႈပၢင်မၢၵ်ႇၽႃႉ မၢၵ်ႇၼပ်ႉ 16 ၸၢၼ်ႇလွတ်ႈၼေႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေ ထမ်ႈပႃ ႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေၼၼ်ႉၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ၊ ၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်လိူၼ် ပူႇၸေႃႇတီႈၼၼ်ႈၶႃႈ။ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ယွၼ်းလွမ်မုၼ်တူၼ်ၸႂ်ပၼ် ပီႈၼွင်ႉတၢင်းဝဵင်းလမ်းပၢင်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၵဵင်းႁၢႆး တီႈလႆႈတုၵ်းယွၼ်း ယႃႈႁဵတ်းဝူဝ်းၽၢတ်ႇၽုင် ထႅင်ႈပုၵ်ႈၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ဝူဝ်းၽၢတ်ႇၽုင်ၵေႃႈ ပဵၼ်ၼိူဝ်ႉၶႃႈ၊ ၵူၼ်းၽၢတ်ႇၸိူဝ်ႉၽၢတ်ႇၶိူဝ်းၵေႃႈ ၵၢႆဢၼ်ၼႆႉၶႃႈ ယဵၼ်းပဵၼ်တၢင်ႇၸိူဝ်ႉတၢင်ႇၶိူဝ်းၵႂႃႇ။ ထွမ်ႇတူၺ်းၼႂ်းၵႂၢမ်းပုၵ်ႈၼႆႉ သျႄးပၼ်ၼမ်ၼမ်။ မၢႆၽူၼ်းၶႃႈ ႁဝ်းပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ ၵိူတ်ႇပဵၼ်ၵူၼ်းမႃး ၼိူဝ်ၼင်လိၼ်မိူင်းတႆးႁဝ်းဢိူၺ်း၊ ထၢင်ႇၵိၼ်ၶဝ်ႈၵႄႈ ၵူၼ်းၸိူဝ်ႉၶိူဝ်းတႆးမႃး ၸွင်ႇမႂ်းႁူႉ မႂ်းပဵၼ်ၵူၼ်းၶိူဝ်းတႆးၵေႃႉၼိုင်ႈ ပုၼ်ႈၽွၼ်းမႂ်းမီးၼမ်ဢိူဝ်ႈ။ မႂ်ႇသုင်မႃးယဝ်ႉ ၵွင်လင်ပဵၼ်မိူင်းတႆးႁဵတ်းသၢင်ႈ ပိၺ်ႇၺႃႇတဵမ်တူဝ်မႃးယဝ်ႉ ၵွင်လင်တေႃႇၶိူဝ်းတႆးပႅတ်ႈသေ ၸွင်ႇမႂ်းဝူၼ်ႉ မႂ်းပဵၼ်လုၵ်ႈလၢၼ်တႆးၵေႃႉၼိုင်ႈ ပိူၼ်ႈမုင်ႈမွင်းမႂ်းတင်းၼမ်ဢိူဝ်ႈ။ ပိုၼ်းတႆးႁဝ်းမီးၸိူင်ႉႁိုဝ်၊ ထုင်ႉတႆးႁဝ်းမီးၸိူင်ႉႁိုဝ်၊ မိူင်းတႆးႁဝ်းတူၵ်းသုမ်းဝႆႉ ၶိူဝ်းတႆးႁဝ်းတူၵ်းၵိၼ်ဢိူဝ်ႈ၊ ဝၢႆးမုင်ႈတူၺ်းၶိုၼ်းလႄႈ တႆးဢိူၺ်း။ မွၼ်းၼၢႆးႁဝ်း မုင်ႈမွင်းၸႂ်ၸပ်းမႂ်းဝႆႉဢိူဝ်ႈ၊ ယႃႇပၢႆႈမႄးပႅတ်ႈဢဝ် တူဝ်လွတ်ႈႁင်းမႂ်းၵေႃႉလဵဝ် ပွၵ်ႈမႃးၶိုၼ်းလႃႈ။ ဢူၺ်း မိူင်းတႆးႁပ်ႉတွၼ်ႈယူႇ ယႃႇႁဵတ်းဝူဝ်းၽၢတ်ႇၽုင်။ ပိုၼ်းတႆးႁဝ်းမီးၸိူင်ႉႁိုဝ်၊ ထုင်ႉတႆးႁဝ်းမီးၸိူင်ႉႁိုဝ်၊ မိူင်းတႆးႁဝ်းတူၵ်းသုမ်းဝႆႉ ၶိူဝ်းတႆးႁဝ်းတူၵ်းၵိၼ်ဢိူဝ်ႈ၊ ဝၢႆးမုင်ႈတူၺ်းၶိုၼ်းလႄႈ တႆးဢိူၺ်း။ မွၼ်းၼၢႆးႁဝ်း မုင်ႈမွင်းၸႂ်ၸပ်းမႂ်းဝႆႉဢိူဝ်ႈ၊ ယႃႇပၢႆႈမႄးပႅတ်ႈဢဝ် တူဝ်လွတ်ႈႁင်းမႂ်းၵေႃႉလဵဝ် ပွၵ်ႈမႃးၶိုၼ်းလႃႈ။ ဢူၺ်း မိူင်းတႆးႁပ်ႉတွၼ်ႈယူႇ ယႃႇႁဵတ်းဝူဝ်းၽၢတ်ႇၽုင်။ တႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တင်းၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ထွမ်ႇယိၼ်းမိူဝ်ႈလႂ်ၵေႃႈ ႁဵတ်းႁႂ်ႈမၢၵ်ႇႁူဝ်ၸႂ်ပီႈၼွင်ႉတႆး ပီႈလႄႈၼွင်ႉ ၼွင်ႉလႄႈပီႈၼေႃႈ ႁၵ်ႉၵၼ်ပႅင်းၵၼ်ၶႃႈ။ ယႃႇပေဢဝ်တၢင်းႁၢင်ႈလီ တၢင်းႁၢင်ႈၸႃႉ တၢင်းမၢၵ်ႈတၢင်းမီး တၢင်းၽၢၼ် မႃးပဵၼ်တီႈတႅၵ်ႇတႅင်ႇၼိူင်းၵၼ် ပီႈလႄႈၼွင်ႉ ၼွင်ႉလႄႈပီႈ ပေႃႈမႄႈလဵဝ်ၵၼ် ဝၢၼ်ႈလဵဝ်ၵၼ် မိူင်းလဵဝ်ၵၼ် ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်သေလႄႈ ယႃႇပေလႆႈ ငိတ်ႈမၢပ်ႇမႂ် သီႇၵေႇသေႇၼေႇယ တေႃႇၵဝ်ႇတေႃႇၵၼ် တေပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၶိူဝ်းတႆးႁဝ်းၼေႃႈ။ ႁၵ်ႉၵၼ်ပႅင်းၵၼ်ၶႃႈ ပီႈၼွင်ႉႁဝ်းၶႃႈ ပၼ်ဢဵၼ်ပၼ်ႁႅင်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉဝဵင်းလမ်းပၢင်းၶႃႈၼေႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉၶႃႈဢေႃႈ။ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႉ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလီဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ ပီႈၼွင်ႉမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ဝဵင်းၵဵင်းမႆႇ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင် တေမႃးတႆႈၵၢင်ၶမ်ႈ ပေႃးၸေးလေး လႆႈၶႃႈ မိူဝ်ႈၽုၵ်ႈၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးလိူၼ် ပီႈၼွင်ႉတႆးႁဝ်း ပဵၼ်လိူၼ် 4 မႂ်ႇၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းလီဝၼ်းမျၢတ်ႈ ဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆးၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီ တေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ယုၵ်ႉၶီႈတူၵ်းသႂ်ႇၼင်ပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈ ၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် လွင်ႈၼႆႉ ငိူင်ႉဝႄႈလွင်ႈၶဝ်ႈ။ ၽီၵိၼ်ဝူဝ်း မိူဝ်ႈၽုၵ်ႈၶႃႈ ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈ။ ဢမင်ႇၵလႃႇမႃႇသႃႇ ပၢင်သွမ်းၽင်ၽီၽဝ်ၽီ ဢမ်ႇလီႁဵတ်းလႃႈလႃႈ မိူဝ်ႈၽုၵ်ႈပဵၼ်ဝၼ်းၵဝ်ႈၵွင်။ ၵူၺ်းၼႃႇ ပေႃးၶိုင်ပွင် တီႈမၼ်းပဵၼ်မင်ႇၵလႃႇ တႃႇၼႂ်းၵမ်ႇၽႃႇႁဝ်း ယူႇၵႂႃႇၵိၼ်ၵႂႃႇ တေမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းမၼ်ႈၵိုမ်း လူဝ်ႇလူဝ်ႇ ၺႃးဝၼ်းၵဝ်ႈၵွင် ၶႅမ်ႉလီၼႃႇ ပုၵ်ႈၸေႃႇတႆႇတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၵၼ်ၶႃႈ။ ၵၢင်ၼႂ်လႆႈၵၢင်ၶမ်ႈလီၼေႃႈ။ တၢင်းႁိူင်း ပိူင်းသႂ်ၽႃႉ တီႈသႅင်ႇ ၶီႈတူၵ်းသႂ်ႇၼင်ပၢတ်ႈ 6 6 ပၼ်ၶိုၼ်းၶႃႈ။ ၶိင်ႇၼႃႇလီႇ ၵွင်မူင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ပၢတ်ႈ 3 ဢေႃႈ။ ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၵဵၼ်ၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်းၶႃႈ။ ၶႂၼ်ၽႂ်ပၢႆး ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ ႁူဝ်လႆႈလီၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး။ ပဵၼ်ဝၼ်းမႁႃႇသလေႃးၵ လႆႈၽႃႈၽိုၼ်လၢႆးၼုင်ႈ ၶႅမ်ႉလီၼႃႇ။ ပဵၼ်ဝၼ်းၼၼ်ႇတႃႇတိတ်ႉထိၶႃႈ တေၸႃႉပုၵ်းႁိူၼ်းဝႃႈ ၶိုၼ်ႈယူႇႁိူၼ်းမႂ်ႇဝႃႈ တေၸႃႉၵႃႉၶၢႆၶူဝ်းၵုၼ်ႇ လူဝ်ႇလူဝ်ႇ ဝၼ်းမိူဝ်ႈၽုၵ်ႈၼႆႉ ၶႅမ်ႉၼႃႇ။ သိုဝ်ႉလူတ်ႉလႃးၵႃးၶီႇၵေႃႈ ၶႅမ်ႉလီၼႃႇ ဝၼ်းမိူဝ်ႈၽုၵ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ တေႃႇငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေး တေဢဝ် 10 မွင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ 12 ၼၢႆႇ ပဵၼ်ပုၼ်ႈၽွၼ်းလီၼေႃႈ မိူဝ်ႈၽုၵ်ႈၶႃႈ။ ပီႈၼွင်ႉမိူင်းတႆး ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉၶႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႈ ပီႈၼွင်ႉၶူဝ်လမ်ၼႆႉ ၸႃႉၸိူဝ်းၼႆႉၼေႃႈ။ ပီႈၼွင်ႉတၢင်းမိူင်းၵိုင် လၢႆးၶႃႈ ပုၵ်ႈၸေႃႇလႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းလႃႈသဵဝ်ႈတၢင်းယၢၼ်း ၵပ်းသိုပ်ႇတီႈတၢင်းယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈလူင်းၼႃႈၵၢၼ်မႂ်ႇၵေႃႈ ၶႅမ်ႉလီၼႃႇ၊ သိုဝ်ႉလူတ်ႉလႃးၵႃးၶီႇၵေႃႈ ၶႅမ်ႉလီၼႃႇ၊ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ ၶႅမ်ႉလီၼႃႇၶႃႈ။ ဝၼ်းသွၵ်ႉၵျႃႇ တီႈ 15 ၸၼေႇ ဝၼ်းသဝ် တီႈ 16 ၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၶႅၼ်းတေႃႈ ႁႂ်ႈၸဝ်ႈလႆႈႁူပ်ႉထူပ်းထိုင်ၺႃး တၢင်းယူႇလီ တၢင်းမၢၵ်ႈမီးသေလႄႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီး လႆႈလီသေဢွၼ် တွၼ်းသေၵဝ်ႇသေလႄႈ လႆႈၵိၼ်လိူင်ႇ ၼုင်ႈလိူင်ႇ ၼုင်ႈလိူင်ႇ ၼင်ႈတိူင်ႇတီႈလႆႈ သူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၶီႈပီႈသေမိၼ်မိူဝ်းလႃႈ ၸိူဝ်းၶိူဝ်းမႂ်း ၶဝ်ပႂ်ႉထႃႈယူႇ။ မႂ်းမိူဝ်းမီးယူႇတီႈလႂ် ပီႈဢွၵ်ႇၼွင်ႉမႂ်း မုင်ႈမွင်းမႂ်း ပေႃးႁိုင်ၼၢၼ်းၼႃႇယဝ်ႉ။ တေႃႈလဵဝ် ထိုင်ၶၢဝ်းပိၵ်ႇဢွၼ်ႇမႂ်း ၶႅင်ႁႅင်းဢိူဝ်ႈ။ မႂ်းၶိုၼ်ႈပွၵ်ႈမႃး ႁႃလဵင်ႉၶိုၼ်းပေႃႈမႄႈမႂ်းယဝ်ႉ။ ပီႈမိၼ်ပၢႆးမိူဝ်းပႅတ်ႈ မႂ်းမိူဝ်းသဝ်း ႁူမ်ႈငဝ်းတီႈလႂ် မႂ်းမိူဝ်းၶိူဝ်းယူႇတီႈလႂ် ပီႈဢွၵ်ႇၼွင်ႉမႂ်း လႆႈတူၵ်းၵိၼ်းၽၢၼ် ပေႃးႁိုင်ႁိူဝ်ႈၼႃႇယဝ်ႉ။ မိူဝ်ႈလဵဝ်ထိုင်ၶၢဝ်းတႃႇသွႆႈပိူင်သၢႆလႅင်း